ႁႃႈလွၵ်းလၢႆး တႃႇတေႁူႉပွင်ႇၸႂ်လွင်ႈထမ်း ဢမ်ႇၼၼ်ၵေႃႈ တႃႇတေၶဝ်ႈၸႂ်ၼႂ်းထမ်း တေပွင်ႇၸႅင်ႈလႅင်းၼႂ်းထမ်းၼၼ်ႉၼႃႇ မီးႁႃႈလွၵ်းလၢႆးၼႆ ပုတ်ႉထၽြႃးပဵၼ်ၸဝ်ႈဝႃႈ။ ၼိုင်ႈၼႆႉ လွတ်ႈႁေႃးထမ်ႇမတြႃး လွတ်ႈႁေႃးထမ်းဢၼ်ႁဝ်းလႆႈဝႆႉ ဢၼ်ႁဝ်းယၢမ်ႈထွမ်ႇ ဢၼ်ႁဝ်းယၢမ်ႈငိၼ်း ဢၼ်ႁဝ်းယၢမ်ႈႁဵၼ်းၼေႃႈ။ သွင်သမ်ႉ တိူင်ႇပၢင်ႇၵၼ်လွင်ႈထမ်း ဢုပ်ႇၵၼ် ဢုပ်ႇဢူဝ်းၵၼ် တိူင်ႇပၢင်ႇၵၼ် လွင်ႈထမ်း လွင်ႈထမ်ႇမ လွင်ႈတြႃး လွင်ႈဢၼ်မၢၼ်ႇမႅၼ်ႈသိၸႂ်ၼၼ်ႉၼႃႇ။ သၢမ်သမ်ႉ ထၢမ်တွပ်ႇၵၼ် လွင်ႈထမ်ႇမၼေႃႈ။ သီႇသမ်ႉ ထွမ်ႇထမ်း ထွမ်ႇတြႃးၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၵၢၼ်လူလိၵ်ႈ လူထမ်း လူပပ်ႉလိၵ်ႈၸိူဝ်းၼႆႉၵေႃႈ တေပႃးဝၢၼ်တေႃႈလဵဝ်လႆႈၼေႃႈ။ ၶေႃႈႁႃႈသမ်ႉ ႁဵတ်းသမႃႇထိ ၼင်ႈသမႃႇထိ ၼင်ႈၵၢၼ်ၽႃႇဝၼႃႇၼႆၼေႃႈ။ ပေႃးဝႃႈႁဵတ်းႁႃႈလွင်ႈႁႃႈလၢႆးၼႆႉၼႆ တေၸၢင်ႈႁဵတ်းႁႂ်ႈႁဝ်းပွင်ႇၸႂ်လွင်ႈထမ်ႇမတြႃးလႆႈ ႁဵတ်းႁႂ်ႈႁဝ်းႁူႉၸႅင်ႈၼႂ်းထမ်းသေ ႁဵတ်းႁႂ်ႈႁဝ်းၸၢင်ႈဢဝ်မႃးၸႂ်ႉတိုဝ်းၼႂ်းၽဝ ၼႂ်းၸၢတ်ႈပၢၼ် ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးၵတ်းယဵၼ်လႆႈၼေႃႈ။ ၼႂ်းႁႃႈလွၵ်းလၢႆးၼႆႉ ႁဵတ်းလၢႆးလႂ်ၵေႃႈ တေပဵၼ်လွင်ႈလီ ပုၼ်ႈတႃႇတူဝ်ၸဝ်ႈၵဝ်ႇ တႃႇတေႁူႉပွင်ႇထမ်းတြႃးၼႆၶႃႈၼႃႇ။